မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ မီးတိုဝ်ႉတၢင်းၽႅၼ်ႇလိၼ်တေဝႆ ပွၵ်ႈၵမ်းယႂ်ႇလူင်။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵူၼ်းႁႃၽိုင်ႈ သမ်ႉၺႃးၽိုင်ႈၸီႈ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈဢေႃႈ။ ၽေးၽႅၼ်ႇလိၼ်ဝႆၼႆၶႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ မႃးပၼ်ၾၢင်ႉတိူၼ်ဝႃႈ မီးတိုဝ်ႉတၢင်းတေဝႆထႅင်ႈပွၵ်ႈၵမ်းယႂ်ႇၼႆၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ မိူင်းၸပၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ် ဝၢႆးလင်သေ ၽႅၼ်ႇလိၼ်ဝႆတၢင်းႁႅင်း 7.7 မႅၵ်ႉၼီႇၸုတ်ႉ တီႈႁိမ်းႁွမ်းၾင်ႇပၢင်ႇလၢႆႇ သၼ်ႇတီႇၵူႇ ၸႄႈတွၼ်ႈဢီႇဝႃႇတေႇ တၢင်းပွတ်းတွၼ်ႈၼိူဝ်ၶွင်ၸပၢၼ်ႇ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးယဝ်ႉၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ မီးတိုဝ်ႉတၢင်းဝႃႈ တေၸၢင်ႈပဵၼ်ၽႅၼ်ႇလိၼ်ဝႆလူင်ပွၵ်ႈၵမ်းယႂ်ႇထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈလႆႈပိုၼ်ၽၢဝ်ႇပၼ်ၾၢင်ႉတိူၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းၼႂ်း 182 ပိုၼ်ႉတီႈ ၼႂ်းၸႄႈတွၼ်ႈႁွၵ်ႉၵႆးတူဝ်း၊ ဢႃႇဢူဝ်ႇမူဝ်ႇရီႇ၊ ဢီႇဝႃႇတေႇ၊ မီႇယႃႇၵီႇ၊ ၾူႇၵူႇသျီႇမႃႇ၊ ဢီႇပႃႇရႃႇၵီႇ လႄႈ ၶျီႇပႃႇ လႄႈ ၸိူဝ်းၼႆႉၶႃႈ။ ႁႂ်ႈၵူၼ်းဝၢၼ်ႈၵူၼ်းမိူင်း တီႈဢၼ်ယူႇသၢင်ႈသဝ်းၼႂ်းပိုၼ်ႉတီႈ ဢၼ်ဝႃႈမႃးၸိူဝ်းၼႆႉၼႆ ႁႂ်ႈလႆႈတိုဝ်းၵမ်ႁဵတ်းၸွမ်းၼင်ႇ ၽူႈမီးပုၼ်ႈၽွၼ်းၶဝ်ၼႄႉၼမ်း ဢမ်ႇၼၼ်ၵေႃႈ လွၵ်းလၢႆးႁပ်ႉမိုဝ်းၽႅၼ်ႇလိၼ်ဝႆၼၼ်ႉၼႆဢေႃႈ။ မိူၼ်ၸိူင်ႉၼင်ႇဝႃႈ ႁၢင်ႈႁႅၼ်းဝႆႉ တၢင်းၵိၼ်တၢင်းယမ်ႉႁႃႉ ၼမ်ႉႁႃႉ ၶွင်ၼမ်ႉႁႃႉ ၶိူင်ႈၸႂ်ႉၶူဝ်းတိုဝ်း ဢၼ်လူဝ်ႇၸႂ်ႉတိုဝ်း မိူဝ်ႈၽွင်းႁူပ်ႉထူပ်းၺႃး ငဝ်းလၢႆးၶိုၵ်ႉၶၵ်ႉ ဝႃႈသင်ဝႃႈၸိူဝ်းၼႆႉၼႆ ႁႂ်ႈလႆႈႁၢင်ႈႁႅၼ်းတူဝ်တၼ်း ႁဵဝ်ႇၵေႃႈ သတိဝီႇရိယယူႇ တေႃႇပေႃးႁွတ်ႈထိုင် ၶိင်ႇၶၢဝ်းယၢမ်းၵၢင်ၶမ်ႈ 5 မူင်း ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ မိူင်းၸပၢၼ်ႇၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၸပၢၼ်ႇၼႆႉၵေႃႈ လႆႈဢွၵ်ႇမႃးလၢတ်ႈယဝ်ႉၵေႃႈ သင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇသၢင်ႈသဝ်းၼႂ်းပိုၼ်ႉတီႈ ဢၼ်ၸၢင်ႈပဵၼ်ၽေးႁႅင်း မွၵ်ႈ 176,000 ၵေႃႉ ၼႂ်းလၢႆလၢႆၸႄႈတွၼ်ႈၼၼ်ႉ ယူႇဝႆႉ ၵေႃႈယူႇဝႆႉတီႈလွတ်ႈၽေး။ ပေႃးယဝ်ႉၵေႃႈ ၼႄႉၼမ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼၼ်ႉ ႁၢင်ႈႁႅၼ်းဝႆႉ ၶိူင်ႈၸႂ်ႉၶူဝ်းတိုဝ်း တႃႇၸႂ်ႉတိုဝ်းၼႂ်းငဝ်းလၢႆးၶိုၵ်ႉၶၵ်ႉ ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉ ၽူႈလူင်ႉလႅၼ်ႇၶဝ်တႄႉၵေႃႈ ပၼ်ၾၢင်ႉတိူၼ်ဝႃႈ ၸၢင်ႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆထႅင်ႈ ယဝ်ႉၵေႃႈ ထိုင်ၶၼ်ႈတီႈႁႅင်းယူႇ ႁဵတ်းၼႆၼႃႇၼေႃႈ။ ၽႅၼ်ႇလိၼ်ၼႆႉ တေၸၢင်ႈဝႆထႅင်ႈ ၼႂ်းၶၢဝ်းတၢင်းဢမ်ႇလၢႆဝၼ်း တၢင်းၼႃႈၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်း ႁဵတ်းၸိူင်ႉၼႆၶႃႈၼႃႇ။ လိူဝ်သေၼၼ်ႉၶႃႈ တၢင်းၾၢႆႇတူၺ်းထိုင်ပိုၼ်ႉတီႈယူႇသၢင်ႈသဝ်း ႁိူၼ်းယေး ဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ ၶဝ်ၵေႃႈယိုၼ်ယၼ်ဝႃႈ ဢမ်ႇမီးလွင်ႈပႅၵ်ႇပိူင်ႈ တီႈႁူင်းၾႆးၾႃႉၼိဝ်းၶလီးယႃး ၾူႇၵူႇသျီးမႃး တင်းသွင်တီႈၼင်ႇၵဝ်ႇၼႆဢေႃႈ။ ပွင်ႇဝႃႈ မိူဝ်ႈလဵဝ်ၼႆႉ တီႈမိူင်းၸပၢၼ်ႇၼႆႉတႄႉၵေႃႈ ပိူၼ်ႈႁၢင်ႈႁႅၼ်းၵၼ် ၵူႈပႃႈၵူႈၾၢႆႇၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၾိင်ႈၾႃႉရႃႇသီႇၶဝ်ၵေႃႈ ဢွၵ်ႇမႃးပၼ်ၾၢင်ႉထိုင်ၵူၼ်းမိူင်း၊ တၢင်းၾၢႆႇလူင်ပွင်ၸိုင်ႈ ၾၢႆႇတူၺ်းလွမ်ၵူၼ်းမိူင်းၵေႃႈ လႆႈဢွၵ်ႇမႃးသင်ႇႁႂ်ႈၵူၼ်းမိူင်း ၸိူဝ်းဢၼ်ယူႇၼႂ်းပိုၼ်ႉတီႈ ဢၼ်ၸၢင်ႈပဵၼ်ၽေးၼၼ်ႉၵေႃႈ ယူႇဝႆႉတီႈလွတ်ႈၽေးဝႃႈ ယဝ်ႉၵေႃႈ ၾၢႆႇတူၺ်းလွမ်ၶူင်းၵၢၼ်ႁူင်းငၢၼ်း ႁူင်းၾႆးၾႃႉၼိဝ်းၶလီးယႃးဝႃႈၼႆ ပိူၼ်ႈၵေႃႈပၵ်းတႃပႂ်ႉတူၺ်းယူႇ ႁၢင်ႈႁႅၼ်းၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ NHK တၢင်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး တေပဵၼ်ၸိူင်ႉႁိုဝ် ပေႃးယဝ်ႉၵေႃႈ ၸွင်ႇတေပဵၼ်မႃးႁိုဝ် ဝႃႈသင်ဝႃႈၸိူင်ႉၼႆၼႆႉ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ ယွၼ်းႁႂ်ႈယႃႇပေႁႂ်ႈပဵၼ်မႃးၶႃႈၼေႃႈ။ ၽေးဢၼ်ဝႃႈၼႆႉ မၼ်းလီၵူဝ်ၼႃႇၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းၸပၢၼ်ႇတႄႉၵေႃႈ ပိူၼ်ႈဝီႇရိယႃႉဝႆႉၶႃႈၼေႃႈ၊ ပိူၼ်ႈလၢမ်းၶၢတ်ႈလူင်ႈၼႃႈႁေၵေႃႈ ဝီႇရိယႃႉဝႆႉ ၾၢင်ႉဝႆႉ ၵူၼ်းမိူင်းပိူၼ်ႈ ၼင်ႇႁိုဝ်တေၸၢင်ႈလူတ်းယွမ်းလႆႈ လွင်ႈလူႉလွင်ႈသုမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၵူၼ်းႁႃၽိုင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼႆ ၵူၼ်းၶႅၼ်ႇၾၢႆႇႁႃၽိုင်ႈၼႆၶႃႈယဝ်ႉ။ ၵူၺ်းၵႃႈဝႃႈ ၺႃးၽိုင်ႈၸီႈ လူႉသဵင်ႈသၢႆၸႂ်ၵႂႃႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ ႁူင်းပလိၵ်ႈၶျဝၢင် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးၽိုင်ႈၸီႈ ထိုင်တီႈပေႃးလူႉသဵင်ႈသၢႆၸႂ်ဝႆႉယူႇၼိူဝ်တူၼ်ႈမႆႉ တီႈၼႂ်းပႃႇတီႈၼိုင်ႈ မူႇတီႈ 5 ဢိူင်ႇႁူၺ်ႈပလိၵ်ႇ ၸႄႈဝဵင်းၶျဝၢင် ၸႄႈတွၼ်ႈၼၶွၼ်းသီႇထမ်ႇမရၢတ်ႈ မိူင်းထႆး။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ၼႆၵေႃႈ လႆႈႁူပ်ႉထူပ်းႁၼ်ၶၢပ်ႈတူဝ် ၽူႈၸၢႆးၵေႃႉၼိုင်ႈ လူႉသဵင်ႈသၢႆၸႂ်ဝႆႉယူႇၼိူဝ်တူၼ်ႈမႆႉလူင်ၶႃႈ။ တၢင်းသုင်မၼ်းၼႆႉတႄႉၵေႃႈ ႁၢင်ႇၵႆၵၼ်တင်းပိုၼ်ႉလိၼ်ၼႆႉ မွၵ်ႈ 30 မီႇတႃႇၼႆဢေႃႈ။ လႆႈႁူႉဝႃႈ ၸိုဝ်ႈမၼ်းၸၢႆးၼႆႉ ႁွင်ႉဝႃႈ ၼၢႆးၼိၽူၼ်း ဢႃႇယုလႆႈ 57 ပီၶႃႈ။ လႆႈတွင်ႈလႆႈထၢမ်ႁဵဝ်ၵေႃႈ လႆႈႁူႉဝႃႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈၼႃႇ ၼၢႆးၼိၽူၼ်း လႆႈတင်းဢူၺ်းၵေႃႉဢူၺ်းသႄႈ ဢွၼ်ၵၼ်ၵႂႃႇႁႃၼမ်ႉၽိုင်ႈလိူၼ်ႁႃႈ ႁဵတ်းၼႆဝႃႈၼႆၼႃႇ။ ဢွၼ်ၵၼ်ၵႂႃႇတီႈၼႂ်းပႃႇၼႂ်းထိူၼ်ႇတီႈၼၼ်ႈၼႃႇ ယွၼ်ႉဝႃႈ ပိုၼ်ႉတီႈၸိူဝ်းၼၼ်ႉၼၼ်ႉ မၼ်းမီးဝႆႉႁင်းၽိုင်ႈ ႁဵတ်းၼႆၼေႃႈ။ တီႈတူၼ်ႈမႆႉလူင်လူင်ဢၼ်ၼၼ်ႉၵေႃႈ မီးၽိုင်ႈဝႆႉၼမ်ၼႆၼေႃႈ။ တူၼ်ႈမႆႉၼၼ်ႉ သုင်ၵေႃႈသုင် သုင်ယႂ်ႇၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ မီးၽိုင်ႈလူင်ၼႆႉ ႁဵတ်းႁင်းဝႆႉလၢႆႁင်း ႁဵတ်းၼႆဢႃႈ။ ၸိူဝ်းၶဝ်ၼႆႉၵေႃႈ ၶႂ်ႈၵဵပ်းၼမ်ႉၽိုင်ႈၶဝ်ၼႆၼေႃႈ။ ဢမ်ႇၼၼ် တီႈၵူၼ်းဝၢၼ်ႈၶဝ်ႁွင်ႉဝႃႈ ၼမ်ႉၽိုင်ႈလိူၼ်ႁႃႈၼႆၼႃႇ ပဵၼ်ၼမ်ႉၽိုင်ႈသႅၼ်းလီသႅၼ်းၶႅမ်ႉမၼ်း ၸိူင်ႉၼႆဢႃႈ။ ပေႃးယဝ်ႉၵေႃႈ ၵႃႈၶၼ်မၼ်းၵေႃႈ ၵႃႈလႆႈႁူႉဝႃႈ ၼိုင်ႈတဝ်ႈၼႆႉ 600 ထိုင် 800 ဝၢတ်ႇ ၸိူင်ႉၼႆၼေႃႈ။ သင်ၺႃးႁင်းၽိုင်ႈဢၼ်ယႂ်ႇၼႆတႄႉၵေႃႈ ၸၢင်ႈဢဝ်လႆႈၼမ်ႉၽိုင်ႈၼႆႉ ၼမ်ထိုင် 10 တဝ်ႈ ၸိူင်ႉၼႆၶႃႈ။ ၵေႃႈပဵၼ်လၢႆးလႆႈလီၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼၼ်ႉၼႆႉ မၼ်းၸၢႆးၵေႃႈ ဢဝ်တင်းၶိူင်ႈၸႂ်ႉၶူဝ်းတိုဝ်းသေၵေႃႈ ၵၢၼ်ႉၶိုၼ်ႈၵႂႃႇၼိူဝ်တူၼ်ႈမႆႉၼၼ်ႉၶႃႈ ပိူဝ်ႈတႃႇၵႂႃႇၸူးႁင်းၽိုင်ႈ ႁဵတ်းၼႆၶႃႈၼႃႇ။ မိူဝ်ႈၽွင်းၼင်ႇၼၼ်ၼႆၶႃႈၼေႃႈ မိူဝ်ႈၽွင်းတိုၵ်ႉၵၢၼ်ႉၶိုၼ်ႈတူၼ်ႈမႆႉယူႇၼၼ်ႉၶႃႈ သမ်ႉႁိုဝ်ႁႃႉ ဢမ်ႇႁူႉ မႅၼ်ႈလၢႆးဢမ်ႇႁူႉ ထုၵ်ႇၺႃးၽိုင်ႈၼႆႉ ဢွၼ်ၵၼ်မႃးၸီႈပၼ်ၼႆလႄႈ ပဵၼ်ၸႂ်ပဵၼ်ၶေႃးၶႃႈ။ ထိုင်တီႈ တူဝ်မၼ်းၸၢႆးၼႆႉၵေႃႈ ႁူင်တူၵ်းမႃး ယဝ်ႉၵေႃႈမႃးပၢႆႈဝႆႉယူႇၼိူဝ်ၵိင်ႇမႆႉ ၼိူဝ်တူၼ်ႈမႆႉ ယင်းတိုၵ်ႉမီးၼိူဝ်တူၼ်ႈမႆႉၼၼ်ႉၼႃႇ ၵေႃႈၸဵပ်းႁႅင်းၵႂႃႇၼၼ်ႉၶႃႈၼႃႇ။ ဢၼ်ပဵၼ်ၽိုင်ႈၼႆႉၵေႃႈ ပဵၼ်ၽုင်လူင် မႃးႁူမ်ႈၵၼ်ႁေၵေႃႈ ၸီႈ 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 ထိုင်တီႈမၼ်းၸၢႆးၼႆႉ လိုမ်းတူဝ် လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉတႄႉၵေႃႈ ဢမ်ႇလႆႈဝူၼ်ႉၼမ်ၶမ်ၸႂ်ႁင် ၵဵဝ်ႇၵပ်းလူၺ်ႈလွင်ႈဢၼ်မၼ်းၸၢႆးလူႉသဵင်ႈသၢႆၸႂ်ၵႂႃႇၼႆႉ ယွၼ်ႉၵွပ်ႈပိူဝ်ႈမီးလွင်ႈတၢင်းယုမ်ႇယမ်ဝႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၽိုင်ႈၸီႈႁေလႄႈ သဵင်ႈၵႂႃႇႁေၼႆၼႃႇၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃယႃ ထတ်းတူၺ်းထႅင်ႈၵမ်းႁေၵေႃႈ ၸင်ႇၵွႆႈဢၢပ်ႈၶၢပ်ႈတူဝ်ၼႆႉ ပၼ်ယၢတ်ႈပီႈၼွင်ႉ ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၶူၵ်ႉၸႂ်လႆႈၶေႃႈၵႂၢမ်းဢၼ်တီႈပိူၼ်ႈဝႃႈႁိုဝ်ၵေႃႈ ၵတ်ႉဢီႈသင်ၵေႃႈ ၸၢင်ႈသဵင်ႈယွၼ်ႉဢၼ်ၼၼ်ႉၼႆႉ ၵႅပ်ႈၼမ်ႉၵႅပ်ႈႁၢင်ႈၼႆႉ ပိူၼ်ႈဝႃႈၼၼ်ၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းႁႃႉ။ ဢၼ်ၼႆႉပဵၼ်ၵူၼ်းႁႃၽိုင်ႈႁဵတ်းၼႆၶႃႈဝႃႈၼႆ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈဢေႃႈ။ မႂ်ႇသုင်ၶႃႈ။